ဢွၵ်ႇမႃး ဢွၵ်ႇမႃးယဝ်ႉ။ ယုၵ်ႉမိုဝ်းၶိုၼ်ႈ။ မူၺ်ၸဝ်ႈ ပဵၼ်သင် ပဵၼ်သင် ပႃႈ ပႃႈ။ မႃးလီလီ။ ၵွႆး ယူႇၼႆႉ ယႃႇပႆလင်လႄႈ။ ပႃး ယူႇဝႆႉၼႆႉ ဢဝ်ပီႈယႂ်ႇ။ မူၺ် ႁဝ်းလွတ်ႈၽေးဢႃႈ။ သူပဵၼ်ႁိုဝ် ၸွင်ႇလႆႈၵႂႃႇလႆႈၼႆႉ။ မႃး ႁႃၸွမ်းႁႃၼွင်ႉယိင်းဢႃႈ။ ၵႂႃႇ မႃးၼႃႈ။ ၵမ်းၼေႃႈ။ ႁဝ်းတေၵႂႃႇႁႃၼွင်ႉပီႈၼၢင်းဢႃႈ။ ပီႈဝႃႈတႄႉ မၼ်းတေမီးတၢင်းၼႃႈၼႆႉၵူၺ်း၊ ၵႂႃႇၼႃႈၼႆႉ။ ပီႈဢၢႆႈ ၼွင်ႉယူႇၼႆႈ။ ဢၢႆႈ ဢေႃႈၶႃႈ မႃးၵႂႃႇတူၺ်းၶိုၼ်း ၼၢင်းယိင်းၵေႃႉၼၼ်ႉလူးၶႃႈ။ ဢေႃႈၶႃႈ။ တီႈမတ်ႉဝႆႉ ႁူဝ်တၢင်းၸႂ်မၼ်း။ ဢေႃႈၶႃႈ။ ဢဝ်ၵႂႃႇၵၼ်ၼေႃႈ။ ဢေႃႈၶႃႈ။